မႂ်ႇသုင် ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ။ မႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼိုင်ႈၼေႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 6 လိူၼ်ထူၼ်ႈ 6 2020 ၼႆႉၼေႃႈ။ ပီတႆးၶႃႈ 2114 ၼီႈ မိူဝ်ႈၼႆႉဝၼ်းသဝ်ၼႆႉၼေႃႈ။ ၶၢဝ်းယၢမ်း 6 မူင်းၼႆႉၼေႃႈ ၼႂ်းမိူင်းၸိုင်ႈထႆးၼေႃႈ။ မႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ၵွၼ်ႇတင်းသုတ်းၼႆႉၼေႃႈ ႁႂ်ႈပီႈၼွင်ႉတႆးၶႃႈ ၵူတ်းတိတ်းတၢမ်းပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉ ယဝ်ႉၵေႃႈ ၵူတ်းသပ်ႉသၶရၢႆႉဝႆႉပၼ်ပႃးၼႆႉၼေႃႈ။ ဢေႃႈၶႃႈ ၵူတ်းတိတ်းတၢမ်း ယဝ်ႉၵေႃႈ ၵူတ်းပၼ်ပႃးတီႈႁိင်ႇၼၼ်ႉၼႆႉၼေႃႈ ၼင်ႇပီႈၼွင်ႉတႆးၶႃႈ တေလႆႈႁူႉလႆႈႁၼ်ၼႆႉၼေႃႈ ၶၢဝ်ႇၶိုတ်းတၼ်းၼႆႉၼေႃႈ ၶၢဝ်ႇဢၼ်တၼ်းဢွၼ်တၢင်းပိူၼ်ႈၼႆႉၼေႃႈ။ ဝႃႈၶႃႈ ၸၢႆးယွတ်ႈၼုမ်ႇ လူင်းၶၢဝ်ႇ မႃးပဵၼ်ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ပီႈၼွင်ႉတႆးၶႃႈၼႆႉၵေႃႈ တေလႆႈႁၼ်ၼႆႉၼေႃႈ ၶၢဝ်ႇၶႃႈ ၸၢႆးယွတ်ႈၼုမ်ႇ တီႈၼႂ်းၶျွင်ႈယူႇထုပ်ႉ ဢွၼ်တၢင်းပိူၼ်ႈလႄႈ ဢွၼ်တၢင်းသုတ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယၢမ်ႈၽၢၵ်ႇထိုင်ၼႃႇ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃးတူၺ်း ၶၢဝ်ႇငၢဝ်းၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈလႆႈမီး သၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၶၢဝ်ႇၶေႃႈထီႉၼိုင်ႈၼႆႉၼေႃႈ ၾူၼ်တူၵ်းၼမ်ႉထူမ်ႈ ၸႄႈဝဵင်းၵျွၵ်ႉမႄးၼႆႉၼေႃႈ။ ၶၢဝ်ႇၶေႃႈထီႉသွင် ၵဵဝ်ႇၵပ်းလူၺ်ႈလွင်ႈပၢင်လိူၵ်ႈတင်ႈ ပီ 2020 ၼႆႉၼႆႉၼေႃႈ ၵေႃႇမသီႇပၢင်လိူၵ်ႈတင်ႈ ဢွၵ်ႇမႃးပိုၼ်ၽၢဝ်ႇဝႃႈ တေၸတ်းႁဵတ်းၼႂ်းလိူၼ်ထူၼ်ႈ 11 ၼႆႉၼေႃႈ။ ဢေႃႈၶႃႈ ၶၢဝ်ႇၶေႃႈထီႉသၢမ် ၵဵဝ်ႇၵပ်းလူၺ်ႈလွင်ႈၶူဝ်ႇဝိတ်ႉ 19 ၼႆႉၼေႃႈ ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇ ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ႁဝ်းၶႃႈမႃးတူၺ်းၶၢဝ်ႇဢွၼ်တၢင်းသုတ်းၼႆႉၼေႃႈ ၾူၼ်တူၵ်းလူမ်းလႅင်ႉၼႆႉၼေႃႈ ၽတ်ႉႁၢဝ်ႈႁႅင်း ၼႂ်းၸႄႈဝဵင်းၵျွၵ်ႉမႄးၼႆႉၼေႃႈ ၼႂ်းလိူၼ် 6 လႄႈ လိူၼ် 7 ႁူဝ်ႁိုဝ်ပီၼႆႉၼေႃႈ လၢႆလၢႆၸႄႈဝဵင်း ၼႂ်းၸိုင်ႈတႆး ၵမ်းၵမ်းလႆႈထူပ်းၺႃးၽေးသၽႃႇဝ ၾူၼ်တူၵ်း မၢၵ်ႇႁဵပ်းတူၵ်း လူမ်းလႅင်ႉ ၽတ်ႉႁၢဝ်ႈႁႅင်းသေ ႁဵတ်းႁႂ်ႈၼမ်ႉထူမ်ႈၼမ်ႉၼွင်းၼႆႉၼေႃႈ တူၼ်ႈမႆႉလူမ်ႉတဵင် ၶူဝ်းၶွင်ၵူၼ်းမိူင်း သဝ်လၵ်းၾႆးၾႃႉ လူမ်ႉၵူၼ်ႇပင်း ဢိၵ်ႇတင်း ႁိူၼ်းၵူၼ်းမိူင်းလူႉ ၼပ်ႉလၢႆပၢၵ်ႇလင် ၸဵမ်ၸိူဝ်းၼႆႉယူႇၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 5 လိူၼ်ထူၼ်ႈ 6 2020 ၼႆႉၼေႃႈ ဝၼ်းလိူၼ် 7 မူၼ်းၼႆႉၼေႃႈ ပီတႆးၶႃႈ 2114 ၼီႈ ၶၢဝ်းယၢမ်းၵၢင်ၼႂ် ၾူၼ်တူၵ်းႁႃႇယႂ်ႇလူင် ႁူမ်ႈပႃးတင်းလူမ်းလႅင်ႉထူဝ်းပဝ်ႇ ၼႂ်းၸႄႈဝဵင်းၵျွၵ်ႉမႄးၼႆႉ ၸိုင်ႈတႆးပွတ်းႁွင်ႇ လၢႆလၢႆဢွင်ႈတီႈ မိူၼ်ၼင်ႇ ဝၢၼ်ႈၼွင်ပိင်ဢွၼ်ႇ ဝၢၼ်ႈပၢင်တီး ဝၢၼ်ႈၶူဝ်ဢုင် ၼႆႉၼေႃႈ။ ဢေႃႈၶႃႈ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 5 2020 လိူၼ် 6 လွင်ႈ 9 ၶမ်ႈ ပီတႆး 2114 ၼီႈ ပူၼ်ႉမႃးၼၼ်ႉၵေႃႈ ပဵၼ်ၽေးသၽႃႇဝ ၾူၼ်လူင် ပႃးတင်းမၢၵ်ႇႁဵပ်းတူၵ်းလႄႈ လူမ်းလႅင်ႉ ၽတ်ႉႁၢဝ်ႈႁႅင်း ႁဵတ်းႁႂ်ႈ လဵၵ်းမုင်းလင်ၶႃးႁိူၼ်း ပိဝ်တူၵ်းတင်းသွင်လင် တီႈဝၢၼ်ႈၼႃးၶၢၼ် ဢိူင်ႇၼႃးၶၢၼ် ၸႄႈဝဵင်းမိူင်းၼၢႆး ၸိုင်ႈတႆးပွတ်းၸၢၼ်း မိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၽေးသၽႃႇဝၼႆႉၼေႃႈ ၼႂ်းမိူင်းသၼ်လွႆၸိုင်ႈတႆးၶႃႈၼႆႉၵေႃႈ မီးယူႇၵူႈပီၼႆႉၼေႃႈ ဢမ်ႇလမ်ႇလႆႈဢေႇၼႆႉၼေႃႈ။ ဢၼ်ၼႆႉၵေႃႈ ဢၢတ်ႇၸႃႇယုမ်ႇမူၼ်းဝႃႈ တေၵဵဝ်ႇၵပ်းလူၺ်ႈလွင်ႈ ထိူၼ်ႇပႃႇမႆႉႁဝ်းၶႃႈၼႆႉၼေႃႈ ၼႂ်းထိူၼ်ႇၼႂ်းၶိူဝ်းၼႆႉၼေႃႈ ၼႂ်းလွႆ တူၼ်ႈမႆႉၵေႃႈ ဢမ်ႇပေႃးၶႂ်ႈမီးယဝ်ႉၼႆႉၼေႃႈ။ ၶၢဝ်းယၢမ်းၾူၼ်တူၵ်းၼႆႉၵေႃႈ ၼမ်ႉၼွင်းၼႆႉၼေႃႈ ပေႃးၼမ်ႉၼွင်းၼႆႉၵေႃႈ မၼ်းဢမ်ႇမီးတီႈၶွင်ႉတီႈၶမ်ၼႆႉၼေႃႈ ယဝ်ႉၵေႃႈ မၼ်းတေလူင်းမႃး တီႈၼႂ်းဝၢၼ်ႈၼႆႉၼေႃႈ ၼႂ်းသူၼ်ၼႂ်းၼႃးႁဝ်းၶႃႈ လႅတ်းၾႆးတႄႉတႄႉၼႆႉၼေႃႈ။ ၵွပ်ႈၼၼ်လႄႈ ႁဵတ်းႁႂ်ႈၼမ်ႉထူမ်ႈၵႂႃႇဝႆးၼႆႉၼေႃႈ။ ၵွပ်ႈဝႃႈ တူၼ်ႈမႆႉတူၼ်ႈတွၵ်ႇ ထိူၼ်ႇပႃႇမႆႉႁဝ်းၶႃႈ ဢမ်ႇပေႃးမီးၼမ်ယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈမၼ်းၵိူတ်ႇၼမ်ႉထူမ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ လူဝ်ႇလႆႈ ႁၵ်ႉသႃၼႆႉၼေႃႈ လူဝ်ႇလႆႈ ၵုမ်းထိင်းသၽႃႇဝ မိူင်းသၼ်လွႆၸိုင်ႈတႆးႁဝ်းၶႃႈ ႁႂ်ႈပေႃးယူႇၵႂႃႇ ပီယၢဝ်းၶၢဝ်းႁိုင်ၼႆႉၼေႃႈ ယႃႇပေႁႂ်ႈမၼ်းလႆႈ လူႉႁၢႆလႄႈ လူႉလႅဝ်ၵႂႃႇၼႆႉၼေႃႈ။ မိူၼ်ၼင်ႇႁဝ်းၶႃႈႁၼ်ယူႇၵူႈဝၼ်းၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈဝၢၼ်ႈၵူႈမိူင်း ၵူႈတီႈၵူႈတၢင်းၼႆႉၼေႃႈ ၵေႃႈဢွၼ်ၵၼ်တတ်းတူၼ်ႈမႆႉတူၼ်ႈတွၵ်ႇ လွႆၼႆႉၵေႃႈ ပေႃးဢမ်ႇၶႂ်ႈမီးတူၼ်ႈမႆႉယဝ်ႉၼႆႉၼေႃႈ။ ၵူၺ်းၵႃႈ ႁဝ်းၶႃႈမေႃတတ်းၼႆႉၼေႃႈ ၵေႃႈပေႃးမေႃၽုၵ်ႇၼႆႉၵေႃႈ တေလီမိူၼ်ၵၼ်ႁႃႉ။ ပဵၼ်လွင်ႈလီယူႇထႅင်ႈလွင်ႈၼိုင်ႈၼႆႉၼေႃႈ။ ႁဝ်းၶႃႈတတ်း ႁဝ်းၶႃႈၽုၵ်ႇၼႆႉၼေႃႈ မိူၼ်ၼင်ႇ ပိူၼ်ႈႁဵတ်းၼႂ်းမိူင်းထႆးၼႆႉၼႆႉၼေႃႈ ၽုၵ်ႇၵူႈပီၼႆႉၼေႃႈ တတ်းၵူႈပီၼႆႉၵေႃႈ တေၶႅၼ်းယူႇႁႃႉ။ တတ်းဢၼ်ယႂ်ႇမၼ်းၵႂႃႇ ဢၼ်လဵၵ်ႉမၼ်းၵေႃႈ တေယႂ်ႇၶိုၼ်ႈမႃးၼႆႉၼေႃႈ။ သင်ဝႃႈႁဝ်းၶႃႈ တတ်းဢဝ်လိူဝ်ဢဝ်ၵႂႃႇတိၵ်းတိၵ်းၼႆႉၼေႃႈ သမ်ႉဢမ်ႇၽုၵ်ႇၼႆႉၼေႃႈ ဢၼ်ၼႆႉၶႃႈ မိူဝ်းၼႃႈမႃး တေဢမ်ႇမီးယဝ်ႉၼႆႉၼေႃႈ တူၼ်ႈမႆႉတူၼ်ႈတွၵ်ႇ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေၵိုတ်းႁူၺ်ႈၵိုတ်းလွႆ လၢႆလၢႆၵူၺ်းၼႆႉၼေႃႈ။ ၼမ်ႉၵေႃႈတေထူမ်ႈမႃး ၼမ်လိူဝ်သေၵဝ်ႇတင်းၶႃႈ။ ပေႃးတူၺ်းၵႂႃႇၼႆႉၼေႃႈ ၸွင်ႇတေမိူၼ်ၼင်ႇၶႃႈ ၸၢႆးယွတ်ႈၼုမ်ႇဝႃႈဝႆႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းထႅင်ႈႁူဝ်ၶၢဝ်ႇ ၶၢဝ်ႇၶေႃႈထီႉသွင်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၶဝ်ႈမႃးသိၼ်ပၢင်လိူၵ်ႈတင်ႈၼႆႉၼေႃႈ တေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းလိူၼ်ထူၼ်ႈ 11 ၼႆႉၼေႃႈ။ ဢေႃႈၶႃႈ လိူၼ်ထူၼ်ႈ 11 ၼႆႉၵေႃႈ လိူၼ်ထူၼ်ႈ 12 ၼႆႉၼေႃႈ။ ဢေႃႈၶႃႈ လိူၼ်ထူၼ်ႈ 12 ၵေႃႈ တေၶဝ်ႈ 64 ယဝ်ႉၼႆႉၼေႃႈ 2564 ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 6 2020 ၼႆႉၼေႃႈ လိူၼ် 7 မႂ်ႇ 14 ၶမ်ႈ ပီတႆး 2114 ၼီႈၼႆႉၼေႃႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ် လၢတ်ႈၼႂ်းပၢင်သပ်းလႅင်းၸႅင်ႈၶၢဝ်ႇဝႃႈ တေၸတ်းႁဵတ်းပၢင်လိူၵ်ႈတင်ႈ ၼႂ်းလိူၼ်ထူၼ်ႈ 11 2020 ၼႆႉၼေႃႈ မိူၼ်ပၢင်လိူၵ်ႈတင်ႈ မိူဝ်ႈပူၼ်ႉမႃးၼႆယဝ်ႉၼႆႉၼေႃႈ။ ၵူၺ်းၵႃႈ တေၸတ်းႁဵတ်းၼႂ်းလိူၼ်ထီႉလႂ် ႁဵတ်းၼႂ်းဝၼ်းထီႉလႂ်ၼႆႉၼေႃႈ တေႃႇထိုင်ဝၼ်းထီႉလႂ် ဢၼ်ဝႃႈၼၼ်ႉ ဢမ်ႇလႆႈလၢတ်ႈပႃး ႁူဝ်ယွႆႈသင်ၼႆႉၼေႃႈ။ ပႃႇတီႇၵၢၼ်မိူင်းလႄႈ ၵၢၼ်လူင်းပိုၼ်ႉတီႈသေ သူၼ်းတုမ်ၵူၼ်းမိူင်း ၸိူဝ်းၼၼ်ႉလႄႈသင်ၼႆႉၼေႃႈ ၶၵ်ႉတွၼ်ႈ ဢၼ်တွတ်ႈၶႅပ်းၵၢင်ၸႂ်လႄႈသင်ၼႆႉ ယွၼ်ႉပိူဝ်ႈၼႂ်းမိူင်း တိုၵ်ႉမီးလွင်ႈၽႄႈလၢမ်း ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ယူႇလႄႈ တေႁဵတ်းႁႂ်ႈ သၢင်ႈၵႂႃႇၸွမ်းၼင်ႇ ပိူင်ၵုမ်းထိင်းလွင်ႈၽႄႈလၢမ်း ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ဢၼ်ႁွင်ႈၵၢၼ်ၽၢႆႇပၢႆးယူႇလီလႄႈ ၽၢႆႇလဵၼ်ႈဢဵၼ်ႁႅင်းမိူင်းႁူမ်ႈတုမ် ပိုၼ်ၽၢဝ်ႇဝႆႉၼၼ်ႉယူႇဝႃႈၼႆ။ ၼႂ်းမိူင်းရၶႅင်ႇတႄႉ ယွၼ်ႉဝႃႈယင်းတိုၵ်ႉမီးပၢင်တိုၵ်းယူႇလႄႈ ၸွင်ႇတေၸတ်းႁဵတ်းပၢင်လိူၵ်ႈတင်ႈလႆႈ ဢၼ်ဝႃႈၼၼ်ႉၼႃႇ တေသိုပ်ႇဢုပ်ႇဢူဝ်းၵၼ်ၵႂႃႇထႅင်ႈယူႇၼႆယဝ်ႉ။ ၼႂ်းပိုၼ်ႉတီႈတပ်ႉသိုၵ်းဝႃႉၵုမ်းၵမ် ၸိူဝ်းၼၼ်ႉၵေႃႈ ၼင်ႇႁိုဝ်ပေႃးတေၸတ်းႁဵတ်းပၢင်လိူၵ်ႈတင်ႈလႆႈၼၼ်ႉၼႃႇ တိုၵ်ႉတွင်ႈထၢမ်ဝႆႉတီႈႁွင်ႈၵၢၼ်ၽၢႆႇၵႅတ်ႇၶႄလႄႈ လူင်ပွင်ၸိုင်ႈမိူင်းႁူမ်ႈတုမ်ယူႇၼႆယဝ်ႉ။ မိူဝ်ႈပၢင်လိူၵ်ႈတင်ႈပီ 2010 လႄႈ တေႃႇထိုင် 2015 ၼၼ်ႉၵေႃႈ ၸတ်းႁဵတ်းၵႂႃႇၼႂ်းလိူၼ်ထူၼ်ႈ 11 မိူၼ်ၵၼ်ၼႃႇ။ ၵဵဝ်ႇၵပ်းလူၺ်ႈလွင်ႈၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ်ၼၼ်ႉ ပိုၼ်ၽၢဝ်ႇပၼ်ဢဝ်ဝၼ်းထီႉဢၼ်တေၸတ်းႁဵတ်းဝၼ်းလိူၵ်ႈတင်ႈလႄႈ လႆႈထုၵ်ႇလၢႆၽၢႆႇလၢႆတၢင်း ၸီႉၸမ်ႈသေယဝ်ႉ ၵမ်ႈၽွင်ႈၵေႃႈ ထၢင်ႇဝႃႈယွၼ်ႉပိူဝ်ႈ ၼႂ်းမိူင်း ၼႂ်းပီ 2020 ၼႆႉ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 2019 ၽႄႈလၢမ်းလႄႈ တေၸၢင်ႈၶၢႆႉပၢင်လိူၵ်ႈတင်ႈ ၵႂႃႇပီၼႃႈ ၵေႃႈၸၢင်ႈပဵၼ်လႆႈၼႆယဝ်ႉ။ ၼႂ်းပီ 2020 ၼႆႉ ႁူဝ်ၼပ်ႉၵူၼ်းမိူင်းႁူမ်ႈတုမ် ဢၼ်ပၼ်ၶႅပ်းၵၢင်ၸႂ် လႆႈမီး 37 လၢၼ်ႉပၢႆ။ ၼႂ်းၼၼ်ႉ ဢမ်ႇပႆႇပႃးသဵၼ်ႈသၢႆမၢႆ ႁူဝ်ၼပ်ႉတပ်ႉသိုၵ်းမၢၼ်ႈလႄႈ ပီႈၼွင်ႉၸၢဝ်းၶိူဝ်းၵူၼ်းသိုၵ်းၶဝ်ၼႆယဝ်ႉ။ ယွၼ်ႉပိူဝ်ႈဝႃႈ ၸူဝ်ႈၵႃႈပႆႇထိုင်ပၢင်လိူၵ်ႈတင်ႈၼႆႉ တေလႆႈႁၢင်ႈႁႅၼ်းယူႇလၢႆလၢႆလွင်ႈ လၢႆလၢႆမဵဝ်းလႄႈ ယူႇတီႈပႃႇတီႇၵၢၼ်မိူင်းလႄႈ လၢႆလၢႆပႃႇတီႇၵေႃႈ မုင်ႈမွင်းဝႃႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် တေမၵ်းမၼ်ႈပိုၼ်ၽၢဝ်ႇပၼ်ဝၼ်းထီႉမၼ်း ႁႂ်ႈႁပ်ႉႁူႉၵႂႃႇ ၶၼ်ၶၼ်ၽႂ်းၽႂ်းယူႇၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ်ၼႆႉၼေႃႈ ပိုၼ်ၽၢဝ်ႇဝႃႈ တႃႇတေၸတ်းႁဵတ်းပၢင်လိူၵ်ႈတင်ႈထႅင်ႈ ၼႂ်းပီ 2020 ၼႆႉၼႆႉၼေႃႈ ၶဝ်လၢတ်ႈဝႃႈ တေၸတ်းႁဵတ်းၼႂ်းလိူၼ်ထူၼ်ႈ 11 2020 ၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပိူၼ်ႈဝႃႈ တေၵဵဝ်ႇၵၼ်လူၺ်ႈတင်းလွင်ႈ ၶူဝ်ႇဝိတ်ႉ 2019 ဢၼ်တိုၵ်ႉႁၢဝ်ႈႁႅင်းဝႆႉယူႇယၢမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ ပႃႇတီႇၵၢၼ်မိူင်းလႄႈသင်ၼႆႉၼေႃႈ ပေႃႈမႄႈၵူၼ်းမိူင်းႁဝ်းၶႃႈလႄႈသင်ၼေႃႈ ဝူၼ်ႉဝႃႈ ၶွမ်ႇမသျိၼ်ႇပၢင်လိူၵ်ႈတင်ႈမိူင်းႁူမ်ႈတုမ်ၼႆႉၼေႃႈ ၸၢင်ႈတေလိူၼ်ႈပၢင်လိူၵ်ႈတင်ႈ ၵႂႃႇထိုင်ပီ 64 ၵေႃႈ ၸၢင်ႈပဵၼ်လႆႈၼႆႉၼေႃႈ။ ပီ 2021 ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵေႃႈဝႃႈ ၵဵဝ်ႇၵပ်းလူၺ်ႈလွင်ႈ တၢင်းပဵၼ်ၸိူဝ်ႉမႅင်း ၶူဝ်ႊဝိတ်ႉ 2019 ဢၼ်တိုၵ်ႉမီးယူႇယၢမ်းလဵဝ်ၼႆႉ ဢၼ်ၼႆႉၵေႃႈ ၸၢင်ႈ ၶေႃႇမသျိၼ်ႇငမ်းယဵၼ် ပၢင်လိူၵ်ႈတင်ႈၼႆႉၵေႃႈ ၸၢင်ႈတေလိူၼ်ႈၵႂႃႇၵေႃႈ ၸၢင်ႈပဵၼ်လႆႈၼေႃႈ။ ၵူၺ်းၵႃႈ ဢမ်ႇပႆႇႁူႉလႆႈတႅတ်ႈတေႃးၼႆႉၼေႃႈ မိူဝ်ႈလဵဝ်ၼႆႉၼေႃႈ ၵေႃႈဝႃႈ ၸၢင်ႈပဵၼ်လႆႈ သွင်လွင်ႈ လႄႈ သွင်မဵဝ်းၼႆႉၼေႃႈ။ လွင်ႈၼိုင်ႈၵေႃႈ ပၢင်လိူၵ်ႈတင်ႈ ၸၢင်ႈတေမီးၶိုၼ်ႈ ၼႂ်းလိူၼ်ထူၼ်ႈ 11 ၵေႃႈ ၸၢင်ႈပဵၼ်လႆႈၶႃႈ။ ၵူၺ်းၵႃႈ ၶေႃႇမသျိၼ်ႇပၢင်လိူၵ်ႈတင်ႈၼႆႉၵေႃႈ ဢမ်ႇပႆႇလၢတ်ႈဝၼ်းမၼ်း ဝႃႈတေ လိူၼ်ထူၼ်ႈ 11 ၼႆႉ တေၸတ်းႁဵတ်းၼႂ်းဝၼ်းထီႉသင် လႄႈ ဝၼ်းထီႉလႂ် ဢၼ်ဝႃႈၼၼ်ႉ ဢမ်ႇပႆႇလႆႈႁူႉၼႆႉၼေႃႈ။ ဢၼ်ၼႆႉၵေႃႈ ပႃႇတီႇၵၢၼ်မိူင်း လၢႆလၢႆပႃႇတီႇၼႆႉၵေႃႈ ႁႂ်ႈ ၶေႃႇမသျိၼ်ႇပၢင်လိူၵ်ႈတင်ႈၼႆႉၼေႃႈ ႁႂ်ႈဢွၵ်ႇမႃးလၢတ်ႈၼႆႉၼေႃႈ ဝႃႈ ပၢင်လိူၵ်ႈတင်ႈ မိူင်းႁူမ်ႈတုမ် တေမီးၶိုၼ်ႈဝၼ်းထီႉလႂ် ႁႂ်ႈလၢတ်ႈပၼ် ၶၼ်ၶၼ်ၽႂ်းၽႂ်း ဝႃႈၼႆယဝ်ႉၼႆႉၼေႃႈ။ ၵူၺ်းၵႃႈ တေၶၼ်ၶၼ်ၽႂ်းၽႂ်းယူႇႁႃႉ တေလွႆးလွႆး ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇႁူႉလႆႈၶႃႈ။ ပႂ်ႉသိုပ်ႇထွမ်ႇၶၢဝ်ႇထွမ်ႇငၢဝ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၢင်လိူၵ်ႈတင်ႈပီ 2020 ၼႆႉၼႆႉၼေႃႈၶႃႈ ပီႈၼွင်ႉတႆးၶႃႈ မူၼ်ႉမႄး ထတ်းထွင်တူၺ်းလီလီၼႆႉၼေႃႈ ပႃႇတီႇၵၢၼ်မိူင်းလႂ် ႁဵတ်းၽွၼ်းလီပၼ်ပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ ပႃႇတီႇတႆးႁႃႉ ပႃႇတီႇမၢၼ်ႈႁႃႉၼႆႉၼေႃႈ။ ဢၼ်ၼႆႉၵေႃႈ သင်ဝႃႈႁွတ်ႈမႃးထိုင်ပီ ပၢင်လိူၵ်ႈတင်ႈ 2020 ၼႆႉၼေႃႈ ႁဝ်းၶႃႈ လူဝ်ႇလႆႈထတ်းသၢင်လႄႈ ထတ်းထွင်တူၺ်းလီလီၼႆႉၼေႃႈ ဝႃႈ ပႃႇတီႇၵၢၼ်မိူင်းလႂ်ၼႆႉၼေႃႈ တေ တီႈဢၼ်ႁဵတ်းၽွၼ်းလီပၼ်ၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ ႁဝ်းၶႃႈလိူၵ်ႈတႅၼ်းၽွင်းၼႆႉၵေႃႈ မိူၼ်ၼင်ႇတူဝ်တႅၼ်း ပေႃႈမႄႈၵူၼ်းမိူင်းႁဝ်းၶႃႈၼႆႉၼေႃႈ။ ႁဝ်းၶႃႈလႆႈတႅၼ်းၽွင်းလီၼႆႉၵေႃႈ ပေႃႈမႄႈၵူၼ်းမိူင်းၶႃႈၵေႃႈ တေလႆႈယူႇလီၵိၼ်လီ မီးတၢင်းသိူဝ်းၸႂ်ၼႆႉၼေႃႈ။ သင်ႁဝ်းၶႃႈလိူၵ်ႈတႅၼ်းၽွင်းလႆႈဢမ်ႇလီၼႆႉၵေႃႈ ပေႃႈမႄႈၵူၼ်းမိူင်းႁဝ်းၶႃႈၼႆႉၵေႃႈ တေလႆႈၶီလႆႈငဝ် မိူၼ်ၼင်ႇၵူႈဝၼ်း လႄႈ မိူၼ်ၼင်ႇမိူဝ်ႈၵွၼ်ႇပူၼ်ႉမႃး ႁၢၼ်ႉတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ႁဝ်းၶႃႈၼႆႉၵေႃႈ တိုၵ်ႉလႆႈၶီလႆႈငဝ် မိူၼ်ၼင်ႇၵူႈဝၼ်းၼႆႉၼႆႉၼေႃႈ လႆႈပၢႆႈလႆႈၼီ မႃးယူႇမိူင်းထႆးၵေႃႈမီး ပၢႆႈၵႂႃႇမိူင်းၶႄႇၵေႃႈမီးၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ လႆႈပၢႆႈၵႂႃႇယူႇဝႆႉလၢႆလၢႆဝၢၼ်ႈလႄႈ လၢႆလၢႆမိူင်းၼႆႉၼေႃႈ။ ဢၼ်ၼႆႉၵေႃႈလီ ၸႂ်လဵၵ်ႉၶေႃးၶူမ်တႄႉၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ပၢင်လိူၵ်ႈတင်ႈ 2020 ၼႆႉၼႆႉၼေႃႈ ၶႃႈ ပီႈၼွင်ႉတႆးႁဝ်းၶႃႈ ထတ်းသွင်လႄႈ ထတ်းသၢင်တူၺ်းလီလီၼႆႉၵွၼ်ႇၼေႃႈၶႃႈ။ တေလိူၵ်ႈတႅၼ်းၽွင်းႁဝ်းၶႃႈၼႆႉၼေႃႈ ၵွၼ်ႇႁဝ်းၶႃႈတေတွတ်ႈၶႅပ်းၵၢင်ၸႂ်ပၼ်ၼၼ်ႉဝႃႈ ပႃႇတီႇၵၢၼ်မိူင်း ဢၼ်လႂ်ၼႆႉၼေႃႈ တေဢၼ်ႁဵတ်းၽွၼ်းလီပၼ်ပီႈၼွင်ႉတႆးႁဝ်းၶႃႈ မိူဝ်ႈပူၼ်ႉမႃး ၶၢဝ်းတၢင်း 5 ပီၼႆႉၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၼႆႉၵေႃႈ ဝူၼ်ႉဝႃႈ တေႁူႉလီလႄႈ ပွင်ႇၸႂ်ၵၼ်ယူႇၼႆႉၼေႃႈ။ မိူၼ်ၼင်ႇၶႃႈၸၢႆးၼုမ်ႇတႄႉၵေႃႈ မႃးယူႇတီႈၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈတေဢမ်ႇပေႃး ၶႂ်ႈႁူႉၶေႃႈမုၼ်းလီၵႃႈႁိုဝ်ၼႆႉ ၵေႃႈဝႃႈၶႃႈဢမ်ႇလႆႈယူႇၼႂ်းမိူင်းႁူမ်ႈတုမ်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ မႃးတူၺ်းထႅင်ႈႁူဝ်ၶၢဝ်ႇၶေႃႈထီႉသၢမ်ၼႆႉၼေႃႈ ၶူဝ်ႊဝိတ်ႉ 19 ဢၼ်ၶဝ်ႈၵႂႃႇႁၢဝ်ႈႁႅင်းမႃးယူႇတီႈမိူင်းဢမေႇရိၵၢၼ်ႇၼႆႉၼေႃႈ။ မၼ်းမႃးၼႂ်းမိူင်းဢမေႇရိၵၢၼ်ႇၼႆႉၵေႃႈ တိုၵ်ႉပဵၼ်ဝႆႉထီႉၼိုင်ႈၼႆႉၼေႃႈ ဢမ်ႇပႆႇလႅၵ်ႈလၢႆႈၼႆႉၼေႃႈ မီးယူႇ 1,965,912 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 111,394 ၵေႃႉၼႆႉၼေႃႈ။ ထီႉသွင်ပဵၼ်ဝႆႉမိူင်းပရႃႇသိလ်းၼႆႉၼေႃႈ မီးၵူၼ်းတိတ်းၶူဝ်ႊဝိတ်ႉ 19 ယူႇတီႈ 646,006 ၵေႃႉၼႆႉၼေႃႈ မီးၵူၼ်းလူႉတၢႆၵႂႃႇယဝ်ႉ 35,047 ၵေႃႉ။ ထီႉသၢမ် မိူင်းရတ်ႉသျႃးၼႆႉၼေႃႈ မီးၵူၼ်းတိတ်းၶူဝ်ႊဝိတ်ႉ 19 ယူႇတီႈ 456,689 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 5,725 ၵေႃႉၶႃႈ။ ထီႉသီႇ မိူင်းသပဵၼ်ႇၼႆႉၼေႃႈ မီးၵူၼ်းတိတ်းၶူဝ်ႊဝိတ်ႉ 19 ယူႇတီႈ 288,058 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 27,134 ၵေႃႉၶႃႈ။ ထီႉႁႃႈ မိူင်းယူႇၶေႇၼႆႉၼေႃႈ မီးၵူၼ်းတိတ်းၶူဝ်ႊဝိတ်ႉ 19 ယူႇတီႈ 283,311 ၵေႃႉ မီးၵူၼ်းလႆႈလူႉတၢႆၵႂႃႇယဝ်ႉ 40,261 ၵေႃႉၶႃႈ။ ထီႉႁူၵ်း ပဵၼ်မိူင်းဢိၼ်းတီးယႃးၼႆႉၼေႃႈ မီးၵူၼ်းတိတ်းၶူဝ်ႊဝိတ်ႉ 19 ယူႇတီႈ 236,954 ၵေႃႉၶႃႈ။ မီးၵူၼ်းလႆႈလူႉတၢႆၵႂႃႇယဝ်ႉ 6,644 ၵေႃႉၼႆႉၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ မႃးတူၺ်း တင်းသဵင်ႈတင်းမူတ်းၼႆႉၼေႃႈ ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ ၵေႃႈမီးၵူၼ်းတိတ်းၶူဝ်ႊဝိတ်ႉ 19 ယူႇတီႈ 6,861,716 ၵေႃႉၶႃႈ။ မီးၵူၼ်းလႆႈလူႉတၢႆ ယွၼ်ႉၶူဝ်ႊဝိတ်ႉ 19 ၵႂႃႇယဝ်ႉ 398,000 483 ၵေႃႉ ၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈတေဝႃႈ မိူင်းႁူမ်ႈတုမ် လႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ မီးၵူၼ်းတိတ်းၶူဝ်ႊဝိတ်ႉ-19 ယူႇတီႈ 200 ပၢႆ ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးၵူၼ်းလူႉတၢႆၵႂႃႇယဝ်ႉ ႁူၵ်းၵေႃႉ ၼႆႉၼေႃႈ။ ၵူၼ်းႁၢႆလီတႄႉၵေႃႈ မီးယူႇ 100 ပၢႆ ၼႆႉၼေႃႈ။ မိူင်းၸိုင်ႈထႆး ၼႆႉၼေႃႈ မီးၵူၼ်းတိတ်းၶူဝ်ႊဝိတ်ႉ-19 ယူႇတီႈ 3000 ပၢႆ ၼႆႉၼေႃႈ။ ရၵ်ႉသႃႁၢႆလီၶိုၼ်းယဝ်ႉၵေႃႈ 2000 ၸမ် 3000 မိူၼ်ၵၼ်ႁႃႉ။ လႄႈၵေႃႈ မီးၵူၼ်းလႆႈလူႉတၢႆၵႂႃႇ 58 ၵေႃႉ ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ ယႃႇလႆႈဝႆႉမဝ်မၢင်ၵၼ်ႁႃႉ။ ၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇမီးယႃႈ တႃႇတေမႃးယူတ်းယႃႁႂ်ႈၶူဝ်ႊဝိတ်ႉ-19 ၼႆႉ လႆႈပေႃးႁၢႆၵႂႃႇၵမ်းလဵဝ် ပႆႇမီးၶႃႈ။ ယဝ်ႉၵေႃႈ ဢမ်ႇပႆႇမီးဝၵ်ႉသိၼ်း တႃႇတေမႃးႁႄႉၵင်ႈမၼ်းလႆႈ ၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇပႆႇမီးမေႃယႃတီႈလႂ် ဢမ်ႇပႆႇမီးမိူင်းလႂ်ႁဵတ်းလႆႈ ၼႆႉၼေႃႈ။ ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ် ၼႆႉၼေႃႈ ၵေႃႈမိူၼ်ၼင်ႇ မိူင်းဢမေႇရိၵၢၼ်ႇၶဝ်ဝႃႈ ၼႆႉၼေႃႈ တေၸႂ်ႉၶၢဝ်းယၢမ်း မွၵ်ႈ 1 ပီပၢႆ ၼႆႉၼေႃႈ ၸင်ႇတေလႆႈႁႃယႃႈ တႃႇတေမႃးလၵ်း မႃးယူတ်းယႃႁႃၶူဝ်ႊဝိတ်ႉ-19 ႁႂ်ႈပေႃးႁၢႆၵႂႃႇလႆႈၼၼ်ႉ တေၸႂ်ႉၶၢဝ်းယၢမ်း ယူႇထႅင်ႈတင်းႁိုင် ၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇငၢႆႈၶႃႈ။ ၵေႃႈမိူၼ်ၼင်ႇ လွင်ႈႁွင်ႈၵၢၼ်ၽၢႆႇပၢႆးယူႇလီလုမ်ႈၾႃႉ ၼႆႉၼေႃႈ ၵေႃႈလၢတ်ႈဝႃႈ ၶူဝ်ႊဝိတ်ႉ-19 ၼႆႉ တေယူႇၵႂႃႇထႅင်ႈႁိုင်ယူႇ ၼႆႉၼေႃႈ။ ဝူၼ်ႉဝႃႈ မၼ်းၵေႃႈတေဢမ်ႇႁၢႆၵႂႃႇၵမ်းလဵဝ် ၼႆႉၼေႃႈ။ ၵူၺ်းၵႃႈ မိူဝ်းၼႃႈမႃးတႄႉ ဝူၼ်ႉဝႃႈ ပေႃးမီးယႃႈ တႃႇတေမႃးယူတ်းယႃႁႂ်ႈမၼ်းပေႃးႁၢႆၵႂႃႇၵမ်းလဵဝ်ယဝ်ႉၼၼ်ႉ မၼ်းၵေႃႈတေႁၢႆၵႂႃႇလွႆးလွႆး ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးမႃးၵေႃႈမီးၵႂႃႇမိူၼ်ၵၼ်ၼႃႇၼေႃႈ။ မိူဝ်ႈလဵဝ်တႄႉၵေႃႈ ပဵၼ်ယေႃးမႃး မိူဝ်းၼႃႈမႃးၵေႃႈ တေပဵၼ်ယေႃးၵႂႃႇ ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ တႄႇဝၼ်းမိူဝ်ႈၼႆႉၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇ ၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ၵေႃႈၵမ်းလိုၼ်းသုတ်း ၼႆႉၼေႃႈ ယွၼ်းၽၢၵ်ႇထိုင်ပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶလိပ်ႉဝီႇတီႇဢူဝ်ႇၶႃႈ ၸၢႆးယွတ်ႈၼုမ်ႇ ၼႆႉၼေႃႈ။ သင်ဝႃႈထုၵ်ႇၸႂ်ၼႆၵေႃႈ ယွၼ်းၵူတ်းတိတ်းတၢမ်းဝႆႉၶႃႈ။ ၵူတ်းတိတ်းတၢမ်းယဝ်ႉၵေႃႈ ၵူတ်းသပ်ႉသၶရၢႆႉ ၵူတ်းၵလိင်ႇဝႆႉပၼ်ပႃး ၼႆႉၼေႃႈ။ ပီႈၼွင်ႉတႆးၶႃႈ တေလႆႈၶိုတ်းတၼ်း ၶၢဝ်ႇဢၼ်မႃးမႂ်ႇလႄႈ တေလႆႈႁၼ်ၶၢဝ်ႇ ဢွၼ်တၢင်းပိူၼ်ႈလႄႈ ဢွၼ်တၢင်းသုတ်း ၼႆႉၼေႃႈ။ ဢေႃႈၶႃႈ ၵေႃႈ သင်ဝႃႈထုၵ်ႇၸႂ် ၶလိပ်ႉဝီႇတီႇဢူဝ်ႇၶႃႈ ၸၢႆးယွတ်ႈၼုမ်ႇ ၼႆႉၼေႃႈ ၵေႃႈၵူတ်းတိတ်းတၢမ်းဝႆႉၶႃႈ။ လႄႈၵူတ်း သပ်ႉသၶရၢႆႉ ဝႆႉပၼ်ပႃး ၼႆႉၼေႃႈ။ ၵူတ်းႁိင်ႇပၼ်ပႃး ၼႆႉၼေႃႈ။ ပေႃးလႆႈပဵၼ်ႁႅင်းၸႂ်ၶႃႈ ၸၢႆးယွတ်ႈၼုမ်ႇ တေလႆႈႁဵတ်းၶလိပ်ႉ ဢွၵ်ႇမႃးထႅင်ႈၼမ်ၼမ်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇၵေႃႈ တေယွၼ်းၽၢတ်ႇယၢၼ်ပီႈၼွင်ႉတႆးၶႃႈၵႂႃႇၵွၼ်ႇ ၼႆႉၼေႃႈ။ ၸင်ႇၵွႆႈမႃးႁူပ်ႉၵၼ်ထႅင်ႈဝၼ်းၼႃႈၶႃႈ။